ဢေႃႈၶႃႈ မႂ်ႇသုင်ၶႃႈ မႂ်ႇသုင်ပီႈပီႈပႃႈပႃႈၼွင်ႉၼွင်ႉၶဝ် ၵူႈၵေႃႉၵူႈတီႈၵူႈလႅၼ်ၶႃႈၼေႃႈ။ ဢေႃႈၶႃႈ မႃးႁဵၼ်းလိၵေႇၸွမ်းၵၼ် ဝၼ်းလိတ်ႉဝၼ်းဢွတ်ႇၶႃႈၼေႃႈ။ ဢေႃႈၶႃႈ တၼ်းၶိုၼ်းလႄႈၵေႃႈ မႃးႁဵၼ်းၵၼ်ၸွမ်းၵၼ် ဝၼ်းၼၼ်ႉမၼ်း ဝၼ်းလိတ်ႉဝၼ်းဢွတ်ႇၶႃႈၼေႃႈ။ ဢေႃႈၶႃႈ တႃႇၵူင် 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 ၵူၼ်းႁဵတ်းၵၢၼ်ၼႆၶႃႈၼေႃႈ။ ၵူၼ်းႁဵတ်းၵၢၼ် ၵႂၢမ်းတႆးတေပွင်ႇဝႃႈ ၵူၼ်းႁဵတ်းၵၢၼ်ၼႆၶႃႈၼေႃႈ။ ၵုင်းဢူႇယွၼ်ႇ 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 ၵူၼ်းႁဵတ်းၵၢၼ်လုမ်း ၵူၼ်းႁဵတ်းၵၢၼ်လုမ်း မိူၼ်ၸိူင်ႉဝႃႈ ၵူၼ်းႁဵတ်းၵၢၼ်တီႈပႃႇတီႇၸိူင်ႉၼႆႁႃႉ ဝႃႈၵူၼ်းႁဵတ်းၵၢၼ်လူင်ၸိူင်ႉၼႆၶႃႈၼေႃႈ။ လဝ်ႇသိုဝ်ႇ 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 မေႃသွၼ်ၼႆၶႃႈၼေႃႈ။ လဝ်ႇသိုဝ်ႇ ၼႂ်းၵႂၢမ်းတႆးတေပွင်ႇဝႃႈ မေႃသွၼ်ၼႆၶႃႈၼေႃႈ။ ၵိူဝ်ႇ ၵိူဝ်ႇသျူဝ်ႉ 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 ၵူၼ်းႁွင်ႉၵႂၢမ်းၼႆၶႃႈၼေႃႈ။ ၵူၼ်းႁွင်ႉၵႂၢမ်းၼႆၶႃႈၼေႃႈ။ ၵူၼ်းႁွင်ႉၵႂၢမ်း။ တႃႇၵူင် ၵူၼ်းႁဵတ်းၵၢၼ်ၼႆၶႃႈၼေႃႈ။ ၵုင်းဢူႇယွၼ်ႇ ၵုင်းဢူႇယွၼ်ႇ ၵူၼ်းႁဵတ်းၵၢၼ်လုမ်းၼႆၶႃႈၼေႃႈ။ လဝ်ႇသိုဝ်ႇ လဝ်ႇသိုဝ်ႇ မေႃသွၼ်ၼႆၶႃႈၼေႃႈ။ ၵိူဝ်ႇသျူဝ်ႉ ၵိူဝ်ႇသျူဝ်ႉ ၵူၼ်းႁွင်ႉၵႂၢမ်းၼႆၶႃႈၼေႃႈ။ တႃႇၵူင် တႃႇၵူင် ၵူၼ်းႁဵတ်းၵၢၼ်ၼႆၶႃႈၼေႃႈ။ ၵုင်းဢူႇယွၼ်ႇ ၵူၼ်းႁဵတ်းၵၢၼ်လုမ်းၼႆၶႃႈၼေႃႈ။ လဝ်ႇသိုဝ်ႇ မေႃသွၼ်ၼႆၶႃႈၼေႃႈ။ ၵိူဝ်ႇသျူဝ်ႉ ၵူၼ်းႁွင်ႉၵႂၢမ်းၼႆၶႃႈၼေႃႈ။ ယဝ်ႉၵေႃႈ ယႃႇပေလိုမ်းထုၵ်ႇၸႂ် ထုၵ်ႇတိတ်းတၢမ်းၵၼ်ဝႆႉၶႃႈၼေႃႈ။ ဢေႃႈၶႃႈ ၵမ်းၼႆႉ ၼႃႈသွင်ၼႆၶႃႈၼေႃႈ။ ယဵၼ်ယွၼ် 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 ၵူၼ်းလဵၼ်ႈၸိူင်းၼႆၶႃႈၼေႃႈ။ ၵူၼ်းလဵၼ်ႈၸိူင်း ၵႂၢမ်းတႆးတေပွင်ႇဝႃႈ ၵူၼ်းလဵၼ်ႈၸိူင်းၼႆၶႃႈၼေႃႈ။ မေႃထိူဝ်ႇ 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 ၵူၼ်းလဝ်း ယိင်းလဝ်းၼႆ ၸၢႆးလဝ်း ယိင်းလဝ်းၼႆၶႃႈၼေႃႈ။ မိူၼ်ၸိူင်ႉဝႃႈ ၵႂၢမ်းမၼ်းတေပွင်ႇဝႃႈ ၵူၼ်းလဝ်းႁႃႉ ၵူၼ်းၼႆႉလဝ်းၼႃႇ ၸိူင်ႉၼႆၶႃႈၼေႃႈ။ သူသိုဝ်ႉ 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 ၵူၼ်းႁဵတ်းၶဝ်ႈၽၵ်းၼႆၶႃႈၼေႃႈ။ ၵူၼ်းႁဵတ်းၶဝ်ႈၽၵ်း။ သိုဝ်ႉၸီႇ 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 ၵူၼ်းၶပ်းလူတ်ႉၼႆၶႃႈၼေႃႈ။ ၵူၼ်းၶပ်းလူတ်ႉၼႆၶႃႈ။ ယဵၼ်ယွၼ် ယဵၼ်ယွၼ် ၵူၼ်းလဵၼ်ႈၸိူင်းၼႆၶႃႈၼေႃႈ။ မေႃထိူဝ်ႇ မေႃထိူဝ်ႇ ၸၢႆးလဝ်း ယိင်းလဝ်းၼႆၶႃႈၼေႃႈ။ သူသိုဝ်ႉ သူသိုဝ်ႉ ၵူၼ်းႁဵတ်းၶဝ်ႈၽၵ်းၼႆၶႃႈၼေႃႈ။ သိုဝ်ႉၸီႇ သိုဝ်ႉၸီႇ ၵူၼ်းၶပ်းလူတ်ႉ ထႅင်ႈၵမ်းၶႃႈၼေႃႈ။ ယဵၼ်ယွၼ် ၵူၼ်းလဵၼ်ႈၸိူင်းၼႆၶႃႈၼေႃႈ။ မေႃထိူဝ်ႇ ၸၢႆးလဝ်း ယိင်းလဝ်းၼႆၶႃႈၼေႃႈ။ သူသိုဝ်ႉ ၵူၼ်းႁဵတ်းၶဝ်ႈၽၵ်း။ သိုဝ်ႉၸီႇ ၵူၼ်းၶပ်းလူတ်ႉၼႆၶႃႈၼေႃႈ။ ဢေႃႈၶႃႈ ယိၼ်းလီႁပ်ႉတွၼ်ႈ ၵူႈၵေႃႉၵူႈတီႈၵူႈလႅၼ်ၶႃႈၼေႃႈ။ ယဝ်ႉၵေႃႈ ယႃႇပေလိုမ်းထုၵ်ႇၸႂ် ၵူတ်းတိတ်းတၢမ်းၵၼ်ဝႆႉၶႃႈၼေႃႈ။ ယိၼ်းလီႁပ်ႉတွၼ်ႈ ၵူႈၵေႃႉၵူႈတီႈၵူႈလႅၼ်ၶႃႈ။ မႃးႁဵၼ်းၵၼ်ၸွမ်းၵၼ် ဝၼ်းၼႆႉ မႃးဢွတ်ႇၶႃႈၼေႃႈ။ မႂ်ႇသုင်ၵူႈၵေႃႉၶႃႈ။